ၵႃႈၽႅဝ် ၼမ်ႉမၼ်းၵၢမ်ႇၶၢမ်ႇၼႆႉ တူၺ်းလူး ႁဝ်းဝႃႈႁဝ်းလူဝ်ႇၼမ်ႉမၼ်းၼႆႉ ႁဝ်းမႃးတူၺ်းတီႈၼႂ်းဝဵင်းၼႆႉ တူၺ်းၸွင်ႇတေလႆႈႁိုဝ်။ ဝၢၼ်ႈၼွင်ၼႃးၵၢပ်ႇၼႆႉ ႁဝ်းဢမ်ႇဝူၼ်ႉ ၸွမ်းၸွင်ႇတေလႆႈဢႃႈ လႆႈဝႆႉ။ ၼႆႉၼႃႇ ၽြႃးပဵၼ်ၸဝ်ႈႁေႃးဝႃႈ တြႃးပတိၸ်ႉၸသမုပ်ႉပၢတ်ႈ မၼ်းပိုင်ႈဢိင်ၵၼ်ၼႃႇ။ ပွႆႇၸၢမ်းဝႃႈ မိူင်းလၢႆးၶႃႈၼႆႉ ၶဝ်ႈသၢၼ်ၵႃႈၼႆႉလူး။ တၢင်ႇတီႈၼႆႉ မၼ်းတိုၵ်ႉဝႃႈလႆႈဝႆႉ။ မၼ်းပိုင်ႈဢိင်ၵၼ်ၼႃႇ။ ၽႅၼ်ႇလိၼ်ဝႆ မိူင်းသၵႅင်းပုၼ်ႉဝႃႈ မိူင်းမၼ်းတလေးပုၼ်ႉဝႃႈ ၸွင်ႇမႃးယွၼ်ႈႁဝ်း၊ ၸွင်ႇယွၼ်ႈၼႃႇ၊ ယွၼ်ႈဝႃႈယွၼ်ႈ၊ ယွၼ်ႈၵူၼ်းၼွၼ်းလပ်းၵွၵ်းမၼ်းၼႃႇ ၸႃႉ။ ၵူၼ်းၼၼ်ႉ ၽြႃးပဵၼ်ၸဝ်ႈႁေႃးတြႃးပတိၸ်ႉၸသမုပ်ႉပၢတ်ႈၼႆႉ မၼ်းဢိင်ၵၼ်ၼႆဢေႃႈ၊ မၼ်းၽၢတ်ႇၵၼ်လႆႈဝႆႉ။ ၼႂ်းမိူင်းလေႃးၵၼႆႉ ႁဝ်းယူႇၵေႃႉလဵဝ်ဢမ်ႇလႆႈဝႆႉ၊ တိုၼ်းဢမ်ႇလႆႈဢႃႈ။ မၼ်းသၢင်ႈၶတ်းသၽႃႇဝ။ သၽႃႇဝတြႃး ဢၼ်ပဵၼ်ယူႇၼႂ်းလေႃးၵတင်းမူတ်းတင်းသဵင်ႈၼႆႉ မၼ်းဢိင်ၵၼ်မႃးဝႆႉလူး။ တႃႇတေႁၼ်ႁၢင်ႈၼၼ်ႉ တေလႆႈမီး သီႇမဵဝ်းၼၼ်ႉ ပွင်ႇတႃမွတ်ႇၸွင်ႇတေႁၼ် ဢမ်ႇႁၼ်ႁိုဝ်။ ၸင်ႇဝႃႈ တေလႆႈမီးတႃသႂ်ဝႃႈၼႃႇ၊ တႃသႂ် လႅင်း ႁၢင်ႈ သႂ်ႇၸႂ် သီႇပိူင်ၼႆႉ ပဵၼ်ယႃႇယီႇၶၼ ဢၵျွင်းလွင်ႈတၢင်းတြႃး တေလႆႈဝႃႈၼႆ။ ယဝ်ႉ ၸႂ်တႃႁၼ်ႁၢင်ႈ ပဵၼ်သင်ႇၶတ ဢၵျူဝ်းတြႃး ၵျွင်းၵျူဝ်းတြႃးသွင်ပႃး ၵၢင်ၵၼ်လႄႈ ၸင်ႇလႆႈၶၢမ်ႇပဵၼ်ၶၢမ်ႇလု ၼႆၼေႃႈ။ ပေႃးပဵၼ်ဝႃႈ လုၵႂႃႇလႄႈ လုဢႃႈ လုဢႃႈ ဢဝ်တီႈသဵင်ၼႆႉၼႆႉ ပေႃးၶႂ်ႈတွင်းလီ ပေႃးၶႂ်ႈထတ်းသၢင် ပေႃးပွင်ႇၸႂ်လီ သဵင်ၵေႃႈငိၼ်း ႁႅင်းလႄႈငိၼ်း မီးႁူသႂ် ၼႂ်းႁူႁဝ်းၼႆႉ ၵူဝ်ႁၢတ်ႇတၼ်ၼႃႇ ၵူဝ်မိူဝ်ႈ ဢိုတ်းႁူဝ်ၸိူင်ႉ ၸွင်ႇတေငိၼ်း ၸင်ႇဝႃႈ ပေႃးဝႃႈ တေႃႈလဵဝ်ၼႆႉ ၶဝ်ႁဵတ်းဢွၵ်ႇမႃး ပိူၼ်ႈႁွင်ႉဝႃႈ earpod ၼႆႉၼေႃႈ earpod တၵႃႇၶဝ်ၵမ်ႈၽွင်ႈ တေသႂ်ႇၼႃႇ တူၺ်းၼႃႇ ၼႃႇ ၸိူဝ်းႁူလွင်ႈ ၸိူဝ်းၵိဝ်ႈၼၼ်ႉ ၶဝ်တေသႂ်ႇ လုၵ်ႈဢွၼ်ႇၶဝ်ၼႆႉ ၶဝ်ႁူႉၼေႃႈ ၼေႃႈ ၵႂႃႇသိုဝ်ႉမႃး earpod ၵေႃႈၼၼ်ႉလူး earpod ဢၼ်လႂ် Oppo ႁႃႉ Xiaomi ႁႃႉ iPhone ႁႃႉ ဢဝ်ပရၢၼ်ႇဢၼ်လႂ် ဢဝ်ၶွမ်ႇပၼီႇဢၼ်လႂ် ထၢမ်တူၺ်းလူး ဢၼ်ၸိူဝ်းၼၼ်ႉ earpod ၶဝ်ႁူႉ ဢဝ်ၼၼ်ႉမႃးသႂ်ႇႁူ ပေႃးသႂ်ႇႁူၼႆ မၼ်းသမ်ႉမီးဝႆႉဝႃႈ noise cancelling program, noise cancelling ယႃႇပေႁႂ်ႈငိၼ်းသဵင် သုၵ်ႉသုၵ်ႉသၵ်ႉသၵ်ႉ တၢင်းၼွၵ်ႈဝႃႈ ပေႃးမၼ်းတိတ်းဢၼ်ၼၼ်ႉ ပေႃးၼၼ်ၼႆ ဝႃႈငိၼ်းသင် ၸွင်ႇၼႃႇ ၶဝ်ၶီႇၼိူဝ်ၵႃးၵေႃႈ ၶဝ်ႁဵတ်းၼႆၼႃႇ ၶဝ်လႆႈၵႂႃႇလၢတ်ႈတေႃႇၶဝ် ဢီႈၼၢင်း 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 ၵႂႃႇလူဝ်ႇၵႂႃႇၵၢတ်ႇၼႆႉ မိူဝ်ႈပပ်ႉပၼ်ႁဵတ်းဢီႈၼၢင်း ႁူႉၼၼ်ႉတႄႉ မၼ်းထွမ်ႇၵႂၢမ်းၵေႃႈၼႆၼႆႉ ယွၼ်ႉပိူဝ်ႈသင် ႁူတၼ်လႄႈ ၸႃႉ ၸင်ႇဝႃႈ ၼိုင်ႈၼႆႉ တေလႆႈမီးဢၼ် ႁူသႂ် သွင်ၼႆႉ ပဵၼ်သင် ၵူင်ဝႃႈ ၵူင် ႁူၼႆႉ ႁပ်ႉသင် သဵင် သဵင်ၼၼ်ႉၼႃႇ တေႃႈလဵဝ်ၼႆႉ ႁဝ်းထွမ်ႇတြႃး ႁဝ်းဢဝ်ၸႂ်သႂ်ႇတီႈတြႃးမိူဝ်ႈ ဢၼ်ပိူၼ်ႈလူႇၶၢမ်ႇတၢင်းၼႃႈၼၼ်ႉ မၢင်ၵမ်းမၢင်ၵမ်း ႁဝ်းလႆႈငိၼ်းႁိုဝ် ႁဝ်းဢဝ်ၸႂ်သႂ်ႇတီႈၼႆႈလႄႈ ၵမ်းၼႆႉ ႁဝ်းဢဝ်ၸႂ်သႂ်ႇတီႈၼႆႈ ႁဝ်းၵေႃႈထွမ်ႇသဵင်ဢၼ်ပိူၼ်ႈမႃးမေႃးတၢင်းၼွၵ်ႈၼႆႉလူး ငိၼ်း ငိၼ်းၼေႃႈ။ ၸင်ႇဝႃႈ သီႇပိူင်ၼႆႉ ပဵၼ်ယႃႇယီႇၶၼ ဢၵျွင်းတြႃး၊ ႁူသႂ်ငိၼ်းသဵင်ၼၼ်ႉ ပဵၼ်သင်ႇၶတ ဢၵျူဝ်းတြႃး၊ ၵျွင်းၵျူဝ်းတြႃးသွင်ပႃး ၵၢင်ၵၼ်လႄႈ ၸင်ႇလႆႈၶၢမ်ႇပဵၼ်ၶၢမ်ႇလုဝႃႈ ပဵၼ်ယဝ်ႉဝႃႈ လုၵမ်းလဵဝ်။ ဢၼ်ၼၼ်ႉ ႁွင်ႉဝႃႈ ၶၼ်ႇထႃႇႁႃႈပႃး။ ၸင်ႇဝႃႈ သပၺ်ႇၸၵၵမ်ႇမထၢၼ်း ၼႆဢိူဝ်ႈၼႆႉ သပၺ်ႇၸၵၵမ်ႇမထၢၼ်း ၽႂ်လႆႈတြႃးၵႂႃႇ ၸဝ်ႈလႃႇႁုလႃႇ ပဵၼ်ရႁၼ်းတႃႇၵႂႃႇ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈမၼ်းမီးသင်ႇဝေႇၵတြႃးမိူဝ်ႈၵႆႈ။ မိူဝ်ႈၸၢတ်ႈၵွၼ်ႇဢွၼ်ၼၼ်ႉ မိူဝ်ႈမၼ်းပဵၼ်ၼၵႃးၼၼ်ႉ မၼ်းပဵၼ် ၵႃႇယၵတႃႇ သတိသင်ႇဝေႇၵ။ မိူဝ်ႈၸၢင်ႈတီႈတူဝ်မၼ်းၼႃႇ ဢလူဝ်း တူဝ်လူင်ၼႆႉၵေႃႈၼေႃႈ ယႂ်ႇယႂ်ႇဢီႈ တၵႃႇၶဝ်ဢမ်ႇပဵၼ်ၼႃႇ မၢင်ပွၵ်ႈ ႁႃႉ ဢမ်ႇပဵၼ်ၼႃႇ သတိသင်ႇဝေႇၵ တီႈတူဝ်ၸဝ်ႈၵဝ်ႇ ပႆႇပဵၼ်ၼႃႇ ပဵၼ်ဢေႃႈ။ မၢင်ပွၵ်ႈ ၵူၼ်းတွင်ႉမႆႈၶဝ်ၵေႃႈ ပဵၼ်ၼႃႇၼေႃႈ။ မၼ်းၵေႃႈ ပီႈယွၼ်းၵိၼ်ၼေႃႈ ၵဝ်တိုၵ်ႉၵိၼ်ယဝ်ႉဢေႃႈ။ မိူဝ်ႈၵၢင်ၼႂ်ၼႆႉၵေႃႈ ၵိၼ်ၽၵ်းဝၢၼ်ဝႃႈဝၢၼ်ၼေႃႈ ၼႃႇ။ မိူဝ်ႈၵၢင်ၼႂ်ၼႆႉၵေႃႈ ၵိၼ်ၽၵ်းဝၢၼ်ဝႃႈဝၢၼ်ၼေႃႈ။ ၵိၼ်ၽၵ်းတိတေႃႉၼႆႉ ၼမ်ႉၽိတ်ႉ မၢၵ်ႇၶိူဝ်သူမ်ႈတမ်မၼ်းၼႆႉ ဢလူဝ်း ဝႆႉမႃးလၢမ်းၼႆႉ ပိူၼ်ႈၼမ်ႉလၢႆးၵေႃႈပုၼ်ႈ ၼႃႇ။ ဝၢၼ်ဝႃႈဝၢၼ် ၵိၼ်ပႃးဢီႇငေႃႈၸေႃးၵေႃႈလႆႈၵေႃႈ ၵိၼ်ၽၵ်းဝၢၼ်ၼႃႇ။ မိူဝ်ႈၽုၵ်ႈၵိၼ်ၸွင်ႇတေလႆႈ လႆႈၼေႃႈ။ တူဝ်ၵူၼ်းႁဝ်းၼႆႉ ပႆႇတူၺ်း တၢင်းယုပ်ႈယွမ်းမၼ်းၼႃႇ တၢင်းယုပ်ႈယွမ်းမၼ်း ၵႂၢမ်းၵၢပ်ႈဢၼ်တေလဵဝ် ဢၼ်ၽြႃးပဵၼ်ၸဝ်ႈဝႃႈ ၵႃႇယိၵတုၵ်ႉၶၼႆႉ ၶဝ်ဝႃႈၸိူင်ႉႁိုဝ်ၼႆ တၢင်းယုပ်ႈယွမ်းၵူၼ်းႁဝ်းၼႆႉဝႃႈၼႃႇ imperfection ဝႃႈ vulnerability ဝႃႈၸိူင်ႉၼႆၼႃႇ။ ႁဝ်းၵေႃႈ လႆႈၵႂႃႇယူႇတီႈၸၼ်ႉၸွမ်ၼႆႉလႄႈ လူတူၺ်းပပ်ႉဢၼ်ပိူၼ်ႈတႅမ်ႈမႃး လွင်ႈတုၵ်ႉၶ လွင်ႈသိုၵ်းထႅမ်သၢင်ႈပႃႇရမီႇ တူၺ်းမႃးသႅၼ်ၵၢမ်ႇၶႃႈ ၶဝ်မီးၸိူင်ႉၼၼ်ဝႃႈ။ ၶႃၸင်ႇဝႃႈ ၶူဝ်းငိုၼ်းၶူဝ်းၶမ်းႁႃးၼႆႉ ႁႃးလူႇႁႃးတၢၼ်းလႆႈ ၼႆဝႃႈ ပဵၼ်လုၵ်ႈမွၼ်ႇၼၢႆးယၢဝ်းၶဝ်ၼႆႉ ၶဝ်ဝႆႉငိုၼ်းဝႆႉၶမ်းၼႆႉ တၢႆၼပ်ႉတႃလိူင်ႇမူၼ်းပၢင်ႇပႃးၵႂႃႇသီႇၶႅပ်း ႁႃးတႄႉ ႁႂ်ႈပဵၼ်ၵုသူဝ်ႇ ၵႂႃႇမိူဝ်းၼႃႈ ႁႂ်ႈၵူၼ်းပူၼ်ႉလႆႈ ပူၼ်ႉတုၵ်ႉၶ ၶၢၼ်ၸႂ်သင်ႇသရႃႇၼႆႉဢေႃႈ။ ပဵၼ်သင်ႇဝေႇၵၸိူင်ႉၼၼ်။ ႁဵတ်းၼၼ်ၼႆလႄႈ ၽြႃးပဵၼ်ၸဝ်ႈၸင်ႇႁေႃးပၼ် ပေႃးဝႃႈမႃးပဵၼ် ၸဝ်ႈရႁၢၼ်းယၢဝ်းၼႆႉ ဢႃႇယု 7 ၶူပ်ႇ 6 ၶူပ်ႇ တဵမ် 7 ၶူပ်ႇ ၶဝ်ႈပဵၼ်ၸဝ်ႈသၢင်ႇ ႁဵတ်းၼၼ် ၽိုၵ်းမႃး ၽိုၵ်းမႃးတိၵ်းတိၵ်း တြႃးၼႆႉ ၼိုင်ႈပဵၼ်ဢီႈသင် သွင်ပဵၼ်ဢီႈသင် ၸႃႉၸိူဝ်းၼၼ်ႉၼႃႇ မၼ်းတေၽိုၵ်းမႃး သင်ဝႃႈ ဢေႇၵင်ႇ ၼႃႇမၵိၼ်ႇသ ပေႇသ ၼႃႇမရထိတိ ၵႃႇတု ၼႃႇမၵိၼ်ႇ ၼႃႇမၼ်ႇၸ ရူႇပၼ်ႇၸ တိမိ ၼႃႇမၵိၼ်ႇ တိသု ဝေႇတၼႃႇ ၸတ်ႉတႃႇရိ ၼႃႇမၵိၼ်ႇ ၸတ်ႉတႃႇရိ ဢရိယသၸ်ႉၸႃႇမိ ပၼ်ႇၸ ၼႃႇမၵိၼ်ႇ ပၼ်ႇၸုပႃႇတႃႇၼၶၼ်ႇထႃႇ ၸ ၼႃႇမၵိၼ်ႇ သ ဢၸတ်ႉတိၵႃႇမိ ဢႃႇယတၼႃႇမိ သတ်ႉတ ၼႃႇမၵိၼ်ႇ သတ်ႉတဝေႃးၸင်ႇၵႃႇ ဢတ်ႉထ ၼႃႇမၵိၼ်ႇ ဢရိယေႃး ဢတ်ႉထင်ႇၵိၵေႃး မၵ်ႉၵေႃး ၼဝ ၼႃႇမၵိၼ်ႇ ၼဝ သတ်ႉတဝႃႇသ ထသ ၼႃႇမၵိၼ်ႇ ထသ ဢင်ႇၵေႇႁိ သမၼၵႃႇတေႃး ဢရႁတိ တိ သမၼေရပၼ်ႁႃ သမၼေရပၼ်ႁႃဝႃႈ ၸင်ႇဝႃႈမၼ်းပဵၼ်ပျႃႉသၼႃႇ ႁႂ်ႈၸဝ်ႈသၢင်ႇရႃႇႁုလႃႇ ဢူၺ်းတွင်းပႃးလႄႈ တြႃးၼိုင်ႈၼႆႉ တွင်းဝႆႉၼႃႇ ၵႃႈပဵၼ်တူဝ်ၸႂ်သတ်ႉတဝႃႇ လႆႈပိုင်ႈဢိင်ဢႃႇႁႃႇရတၢင်းၵိၼ် ႁဵတ်းၼႆၵေႃႈ သွင်သမ်ႉတွင်းဝႆႉၼႃႇ မီးတူဝ်လႄႈမီးၸႂ်ၼင်ႇၵၼ်တင်းမူတ်း ႁဵတ်းၼႆ ၽိုၵ်းမႃး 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 မႃးပဵၼ်ၸဝ်ႈရႁၢၼ်း ဢႃႇယု 20 ဝႃႇၼႆႉ ၽြႃးပဵၼ်ၸဝ်ႈႁေႃး ၸုရႁႃႇႁုလေႃးဝႃႇတသုတ်ႈ ႁွင်ႉဝႃႈ သပၼ်ႇၸၵၵမ်ႇမထၢၼ်း ဢၼ်ၸဝ်ႈၸေးလေးၸဵၼ်ၶမ်းသႂ် ၸေးလၢၼ်ႉ တႅမ်ႈမႃးပဵၼ်ၵႂၢမ်းတႆးၼႃႇ မီးၼႂ်းပပ်ႉၼႆႉၼႃႇ ၶႅမ်ႉၼႃႇ ဢလူဝ်းဝႆႉလူတူၺ်းလႃႈ ၶႅမ်ႉၼႃႇ ယွၼ်ႉပိူဝ်ႈၶႅမ်ႉၼႃႇ ယွၼ်ႉပိူဝ်ႈၶၢမ်ႇၸဝ်ႈသၢင်ႇမႃး ၸဝ်ႈသြႃႇမႃးၼႆႉ ဢဝ်ဝႃႈ ဢႃႇ ပပ်ႉၼႆႉ ယွၼ်ႉပိူဝ်ႈၶၢမ်ႇသထွင်းလူၺ်း ပဵၼ်တြႃးၼႆႉ ၸင်ႇဝႃႈ ၽိူဝ်ႇဝႃႈ မၼ်းၶူၼ်ႉၶႆႈၸိူင်ႉၼၼ်ယဝ်ႉၼႃႇ ဢေႃႈ ၽြႃးပဵၼ်ၸဝ်ႈဝႃႈၼၼ် ၸႂ်ႈတႄႉၼေႃႈ။ တႃဢၼ်ဝႃႈၼႆႉၵေႃႈ ဢမ်ႇမၼ်ႈဢမ်ႇၸေႇ လႅၵ်ႈလၢႆႈယူႇသေႇသေႇ၊ သဵင်ဢၼ်ဝႃႈၼႆႉၵေႃႈ ဢမ်ႇမၼ်ႈဢမ်ႇၸေႇ လႅၵ်ႈလၢႆႈယူႇသေႇသေႇ၊ ပဵၼ်ဢၵျွင်းသီႇပိူင်လႄႈ ၸင်ႇငိၼ်းသဵင်။ ပေႃးငိၼ်းယဝ်ႉၵေႃႈ လူႉလႄႈ ၸႂ်ႈႁိုဝ်။ ပေႃးပဵၼ်ယဝ်ႉၵေႃႈ လူႉ ပဵၼ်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  လူႉ ထၢၼ်ႇဝႆႉၼႃႇ ၸႃႉ။ ၵမ်းငိၼ်းသဵင်ဢၼ်ၼႆႉ ႁဝ်းဝႃႈ သဵင်သွင်သဵင်ၼႆႉ ပၼ်ၼႃႇ။ ၵမ်းငိၼ်းသဵင်ၼႆႉ ၵမ်းသမ်ႉၵႂႃႇငိၼ်းသဵင်ဢၼ်ပိူၼ်ႈလူႇၶၢမ်ႇၼႆႉ၊ ၵမ်းၵႂႃႇငိၼ်းသဵင်ၼႆႉ သမ်ႉမႃးငိၼ်းသဵင်ဢၼ်ၼႆႉ ပဵၼ်လူႉ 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 ၸႂ်ႈႁိုဝ်။ ဢေႃႈ လိုၼ်းသုတ်းမႃး မၼ်းပွင်ႇၸႂ်ဝႃႈ ၵဝ်ဢၼ်ဝႃႈၼၼ်ႉ မီးတီႈလႂ် မီးဢႃႈ။ ၶွင်ၵေႃႈမီး ၵဝ်ၵေႃႈၶွင်ၵဝ် တႃႇတေဢဝ်ၸႂ်ၽိတ်းၼႆႉ ၸွင်ႇတေမီး ဢမ်ႇမီးယဝ်ႉ။ တူဝ်ၵဝ် ၸွင်ႇတေမီး တၢင်းႁၼ်ထိုင်ဢၼ်ၼၼ်ႉ မီးယဝ်ႉ။ ၸင်ႇဝႃႈ ၼေႇတံ မမ ၼေႇသေႃးႁမသမိ ၼသေႃးမေႇ ဢတ်ႉတ။ ဢၼ်ၼႆႉ ဢမ်ႇၸႂ်ႈၵဝ်၊ ပေႃးဢမ်ႇမီးၵဝ်ၵေႃႈ ၶွင်ၵဝ်ဢၼ်ဝႃႈၼႆႉၵေႃႈ ဢမ်ႇမီးယဝ်ႉ။ တူဝ်ၵဝ်ဢၼ်ဝႃႈၼႆႉၵေႃႈ ဢမ်ႇဝႃႈလႆႈယဝ်ႉ။ ယွၼ်ႉပိူဝ်ႈသင် ဢၵျွင်းဢၵျူဝ်းၼၼ်ႉၼႆႉ ဢၵျွင်းဢၵျူဝ်း ပဵၼ်ပဵၼ်လုလု ပဵၼ်ၶၼ်ႇထႃႇႁႃႈပႃး လုလုတိၵ်းတိၵ်းၵၼ်ၼႆႉ ၶၼ်ႇထႃႇႁႃႈပႃး ဢၼ်ႁဝ်းၵူၺ်းၼၼ်ႉတိၵ်းၼၼ်ႉ ဝႃႈ ရူႇပၶၼ်ႇထ ဝေႇတၼႃႇၶၼ်ႇထ သၺ်ႇၺႃႇၶၼ်ႇထ သင်ႇၶႃႇရၶၼ်ႇထ ဝိၺ်ႇၺႃႇၼၶၼ်ႇထ ဝႃႈၼႆ ၶၼ်ႇထႃႇႁႃႈပႃး။ ပေႃးမႃးႁုပ်ႈၼႆႉ ပဵၼ်တူဝ်ၸႂ်၊ တူဝ်ၼႆႉပဵၼ်ၵွင်ၼိုင်ႈ ၸႂ်ၼႆႉပဵၼ်သီႇၵွင် ၸင်ႇဝႃႈပဵၼ်ၶၼ်ႇထႃႇႁႃႈပႃး။ တူဝ်ႁၢင်ႈပဵၼ်ဢီႈသင်လႃႇၼႆ ႁဝ်းၵေႃႈဝူၼ်ႉဝႃႈ တူဝ်ဢၼ်ၼႆႉ ပဵၼ်ၵႃႈတူၺ်း သၽေႃးမၼ်း သဵင် ဢၼ်ၼႆႉၵေႃႈပဵၼ်ရူႇပၶၼ်ႇထႃႇ ပဵၼ်တူဝ်။ ႁူႁဝ်း ႁူသႂ် ဢၼ်ၼႆႉၵေႃႈပဵၼ်တူဝ်။ ဢၼ်မၼ်းၵူမ်ႈၼႆႉၵေႃႈ ဢၼ်ၼႆႉၵေႃႈပဵၼ်တူဝ်၊ ၼၼ်ႉပဵၼ်ႁွင်ႉဝႃႈ ဢႃႇၵႃႇသထၢတ်ႈ ဢၼ်ၼႆႉ။ ၼႂ်းမႁႃႇရႃႇႁုလေႃးဝႃႇတသုတ်ႈၼၼ်ႉၼႃႇ လဵပ်ႈႁဵၼ်းတူၺ်း ပိုၼ်းၸဝ်ႈရႃႇႁုလႃႇ ဢူႈ လီတႄႉတႄႉ။ တြႃးၼႆႉ ၵူၼ်းၸိူဝ်းၵူၼ်းၸႂ် ဢႃႇၵႃႇသၼႆႉ မၼ်းပွင်ႇ မၼ်းပဝ်ႇၼႃႇ။ မၼ်းၸင်ႇမိူၼ်ဝႃႈ ၵူမ်ႈႁူ ၵူမ်ႈၵူႈလင် ၵူႈသူပ်း ၵူႈတႃ ဢၼ်ပဵၼ်ႁူႉ ဢၼ်ပဝ်ႇ ၸိူဝ်းၼႆႉ ပဵၼ်ဢႃႇၵႃႇသထၢတ်ႈ။ ဢၼ်ၼႆႉပဵၼ်တူဝ် ပဵၼ်ရူႇပၶၼ်ႇထႃႇၼႃႇ။ ယဝ်ႉ ယိၼ်းၼႃႇ သဵင် ပဵၼ်သဵင်ႁၢင်ႈၼႆႉ သဵင်ပိူၼ်ႈႁူႉၶၢမ်ႇယူႇၼႆႉ။ ယွၼ်ႉပိူဝ်ႈတွင်းဝႆႉလႄႈ မိူဝ်ႈတၢင်းဢွင်ႇယၢမ်ႈယိၼ်းၼႆႉ ၵမ်းလဵဝ်ယၢမ်ႈယိၼ်း တွင်းဝႆႉ ၼၼ်ႉပဵၼ်သၺ်ႇၺႃႇၶၼ်ႇထႃႇ။ လီထွမ်ႇမႃး လီထွမ်ႇမႃး ဝေႇတၼႃႇၶၼ်ႇထႃႇ ယိၼ်းလီယိၼ်းၸႃႉ ဢွၵ်ႇမႃး။ ပေႃးလီထွမ်ႇမႃးသမ်ႉဝႃႈ သႂ်ႇထႅင်ႈလႄႈ ဢဝ်ထႅင်ႈလႄႈ ႁဵတ်းႁႂ်ႈလႆႈထွမ်ႇထႅင်ႈလႄႈ။ ပေႃးလီထွမ်ႇမႃးသမ်ႉဝႃႈ ဢဝ် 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 ၼၼ်ႉပဵၼ်သင်ႇၶႃႇရၶၼ်ႇထႃႇ။ ဢၼ်ႁူႉၸွမ်းပဵၼ်ၶၵ်ႉပဵၼ်ၶၵ်ႉၼၼ်ႉ ပဵၼ်ဝိၺ်ႇၺႃႇၼၶၼ်ႇထႃႇ။ ၸင်ႇဝႃႈ ၶၼ်ႇထႃႇႁႃႈပႃး ပဵၼ်တီႈၼႆႈ သုတ်းတီႈၼႆႈ လုတီႈၼႆႈဝႃႈ။ ပေႃးၶႂ်ႈႁူႉ တီႈၸမ်ၸမ်သုတ်းမၼ်း ငၢႆႈငၢႆႈသုတ်းမၼ်းတႄႉဝႃႈ တေလႆႈတွင်းၸႂ်ႁဝ်း တီႈလူမ်းထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇသေလႄႈ ထူၺ်ႈၸႂ်ၶဝ်ႈၵေႃႈႁႂ်ႈႁူႉ ထူၺ်ႈၸႂ်ဢွၵ်ႇၵေႃႈႁႂ်ႈႁူႉ။ ႁဝ်းၽိုၵ်းတူၺ်း ႁဝ်းၽိုၵ်းတူၺ်း မွၵ်ႇႁၢင်ႈမၼ်းၼႆႉၵေႃႈ ဢွင်ႇယၢဝ်းဢွင်ႇၵျွင်းယူႇ တြႃးမိူဝ်ႈၼႆႉၼေႃႈ ၼေႃႈ ၼင်ႇတႄႉတႄႉ တၢင်းၶဝ် ႁဝ်းၽိုၵ်းတူၺ်း ႁႂ်ႈပေႃးႁူႉ ၽြႃးပဵၼ်ၸဝ်ႈ ႁေႃးပၼ်ၸဝ်ႈရႃႇႁုလႃႇ ဢၼ်ဝႃႈ သပၺ်ႇၸၵၵမ်ႇမထၢၼ်း ႁႂ်ႈပေႃးႁူႉ ပဵၼ်ပဵၼ်လုလု ပဵၼ်ယဝ်ႉသုတ်းၵႂႃႇ ပဵၼ်ယဝ်ႉသုတ်းၵႂႃႇ ပဵၼ်လု ပေႃးဢၼ်လုယဝ်ႉ ဢၼ်ၶိုၼ်းပဵၼ်မႃး ပဵၼ်ယဝ်ႉလု ဢၼ်ၼၼ်ႉၶိုၼ်းသိုပ်ႇပဵၼ် သမ်ႉၶိုၼ်းလု ဢၼ်ၶိုၼ်းသိုပ်ႇပဵၼ် သမ်ႉၶိုၼ်းလု ၼႆႉ တေလႆႈႁူႉၸိူင်ႉၼၼ်ၼႆႉ ၼင်ႈတႅတ်ႈတႅတ်ႈ ၼင်ႈၶႅမ်ႉၶႅမ်ႉ ၼင်ႈၸႂ်ၸႂ် ႁင်းၽႂ်ႁင်းမၼ်း မႃးႁဵတ်းၵၢၼ်လီၵုသူဝ်ႇ။ သႃႇထု သႃႇထု သႃႇထု။ ကတံ ပုၺ်ႇၺေႃး ဢုပယတ်ႉထ မေႃးတတိ သေႃး မေႃးတတိ သေႃး ပမေႃးတတိ တိတ်ႉသဝႃႇ ၵႃႇမဝိသုတ်ႉထိမတ်ႉတၼေႃး။ ၵတပုၺ်ႇၺေႃး ၵေႃႉဢၼ်မီးၵုသူဝ်ႇတၢင်းလီၼႆႉ ဢိထ မေႃးတတိ ယၢမ်းၽွင်းတေႃႈလဵဝ်ၵေႃႈ လႆႈသိူဝ်းသႃႇ ႁူမ်ၸူမ်းလူၺ်ႈၵုသူဝ်ႇလႄႈ ပဵၼ်ၵတ်းယဵၼ်ၸႂ်မၼ်ႈမၼ်ႈတႄႉယဝ်ႉ။ ပၸ်ႉၸ မေႃးတတိ မိူဝ်းၼႃႈထႃႈပၢႆၵေႃႈ တၵ်းတေလႆႈ ႁူမ်ၸူမ်းၸွမ်းၵုသူဝ်ႇ ဢၼ်လႆႈႁဵတ်းမႃးထႅင်ႈၵမ်းၼိုင်ႈလႄႈ လႆႈသိူဝ်းသႃႇၵတ်းယဵၼ်ၸႂ်တႄႉယဝ်ႉ။ ဢုပယတ်ႉထ မေႃးတတိ ၸၢတ်ႈၼႆႉဢိၵ်ႇ ၸၢတ်ႈၼႃႈ ၵူႈၸၢတ်ႈၸၢတ်ႈ ၵူႈပၢၼ်ပၢၼ် တၵ်းတေလႆႈႁူမ်ၸူမ်း ဢမ်ႇလႆႈၼႅင်ႈၸႂ်ၼွင်ႇတႃႉတႄႉယဝ်ႉဢေႃႈ။ ၵတပုၺ်ႇၺေႃး ၽူႈဢၼ်ႁဵတ်းဝႆႉၵုသူဝ်ႇတၢင်းလီၼႆႉ ဢတ်ႉတၼေႃး ၵႃႇမဝိသုတ်ႉထိင် တိတ်ႉသဝႃႇ ယွၼ်ႉပိူဝ်ႈလႆႈႁၼ်ၵၢၼ်လီၵုသူဝ်ႇ ၶွင်မူႇထႃႇၼ သီႇလ ၽႃႇဝၼႃႇ ဢပၸယၼ ဝေယဝိၸ်ႉၸပတိဋ္ဌာၼပတႃႇၼုမေႃးတၼ ထမ်ႇမသမဝၼ ထမ်ႇမတေႇသၼႃႇ တိဋ္ဌိသုၵႃႇမ လွင်ႈၶိူင်ႈတၢင်းပဵၼ်ၵၢၼ်လီ ၵွင်းမူး 17 ပႃး လႆႈလူႇတၢၼ်းၵေႃႈလီ လႆႈၵျၢင်ႉၵမ်သဵၼ်ႈၵေႃႈလီ လႆႈၽႃႇဝၼႃႇ မဵတ်ႉတႃႇ ၵမ်ႇမထၢၼ်း သီႇၶႅၼ်းၼႆႉၵေႃႈလီ လႆႈႁဵတ်းၵၢၼ် ဝေႇယႃႇဝိၸ်ႉၸ ၵႃႇယၵုသူဝ်ႇၵေႃႈလီ လႆႈထွမ်ႇထမ်းတြႃးၽြႃးပဵၼ်ၸဝ်ႈၵေႃႈလီ လႆႈႁေႃးထမ်းတြႃးၽြႃးပဵၼ်ၸဝ်ႈၵေႃႈလီ လႆႈၼပ်ႉယမ် ပူႇၸေႃႇမူႇၸႃႇ ၵလႃးတြႃးသင်ႇၶႃႇ ၽူႈလီၵုၼ်းမျၢတ်ႈၶဝ်ၵေႃႈလီ ႁဵတ်းဝႆႉၵုသူဝ်ႇ ၸိုၼ်ႈၸၢင်ႇမူတ်းသႂ် တႄႉယဝ်ႉၼႄႇ။ သေႃးၵတ ပုၺ်ႇၺေႃး ၽူႈဢၼ်ႁဵတ်းဝႆႉၵုသူဝ်ႇၼင်ႇၼၼ်ၼၼ်ႉ ပမေႃးတတိ လႆႈႁူမ်ၸူမ်းသိူဝ်းသႃႇ ၵတ်းယဵၼ် ၵူႈၶမ်ႈဝၼ်းၼႂ် တႄႉယဝ်ႉႁေႃး။ သေႃးပမေႃးတတိ ၵူႈၸၢတ်ႈၸၢတ်ႈ ၵူႈပၢၼ်ပၢၼ် တေႃႇထိုင်ၼိပ်ႉပၢၼ်ႇၵတ်းယဵၼ် တၵ်းတေလႆႈပဵၼ်ၵုသူဝ်ႇသိူဝ်းတွၼ်း ႁင်းၽႂ်ႁင်းမၼ်း တႄႉယဝ်ႉ။ ပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈ ႁေႃးဝႆႉၼင်ႇၼႆလႄႈ ၵူႈၵေႃႉၵူႈၵူၼ်း ဢၼ်လႆႈႁဵတ်းဝႆႉ ၵၢၼ်လီၵုသူဝ်ႇတီႈၼႆႈ ႁႂ်ႈလႆႈပဵၼ်ၸိူဝ်ႉၽၼ်းပႃႇရမီႇ ပူၼ်ႉၶၢမ်ႈလႆႈ လွင်ႈတုၵ်ႉၶယၢပ်ႇယၢၵ်ႈ ၶၢၼ်ၸႂ်သင်ႇသႃႇရႃႇ ႁႂ်ႈလႆႈမၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ၵတ်းယဵၼ်သိူဝ်းသႃႇ ၸိူင်ႉၼင်ႇ ၸဝ်ႈရႃႇႁုလႃႇ ၼေႃႇလွင်းမျၢတ်ႈ လႆႈသၢင်ႈပႃႇရမီႇမႃး ပႃႇရမီႇသႅၼ်ၵမ်ႇၽႃႇ လုမ်းလုမ်းၼၼ်ႉ သိုဝ်ႈၽႂ်တၢင်းမၼ်း သေၵမ်းလူၺ်ႈတႃႉ မုၼ်ၼူၺ်ႇမုၼ်ၼေႃႈ။ သႃႇထု သႃႇထု သႃႇထု။ ယႃႇၵုသူဝ်ႇ ယႃႇဝိၸၵုသူဝ်ႇ ႁဝ်းတင်းမူတ်းတင်းသဵင်ႈ ႁူမ်ႈလူၺ်ႈတင်း ဢၼ်ႁဝ်းလႆႈမႃးႁၢင်ႈၶိူင်ႈပၢင်ပွႆး တင်းမူတ်းတင်းသဵင်ႈ ဢၼ်ႁဝ်းလႆႈၵႂႃႇ တိုၵ်းသူၼ်းၵၼ်သေလႄႈ ဢဝ်တူၵ်းလိၵ်ႈၽိတ်ႈမွၵ်ႇၸၢင်ႈ တင်းမူတ်းတင်းသဵင်ႈ ၸိူဝ်းၼႆႉ ပဵၼ်ၵုသူဝ်ႇႁဝ်းၶႃႈ ႁူမ်ႈၵၼ်တီႈၼႆႈ ဢမ်ႇသုတ်းဢမ်ႇသဵင်ႈယဝ်ႉ။ ၸိူင်ႉၼင်ႇ ၸဝ်ႈပေႃႈသိၼ်ထမ်း ၵႂၢမ်းဝုၼ်းၸုမ်ႉဝႃႈ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ်ၼၼ်ႉတႄႉယဝ်ႉ ၵႃႈပဵၼ်ၵုသူဝ်ႇ တင်းမူတ်းတင်းသဵင်ႈ ၸိူဝ်းၼႆႉ ၸႂ်ႈဢွၵ်ႇၵၼ်ထိုင်ပႃး သတ်ႉတဝႃႇ တင်းမူတ်းတင်းသဵင်ႈ ဢၼ်ယၢမ်ႈပဵၼ်ပီႈပဵၼ်ၼွင်ႉၵၼ်မႃး တင်ႈတႄႇသင်ႇသရႃႇ တေႃႇထိုင်ဝၼ်းမိူဝ်ႈၼႆႉ ယၢမ်ႈပဵၼ်ပေႃႈပဵၼ်မႄႈ ပဵၼ်ပူႇပဵၼ်ယႃႈပဵၼ်မွၼ်ႇၵၼ်မႃးၼၼ်ႉ ဢၼ်လႆႈႁူမ်ၸူမ်းသႃႇထု ဢၼုမေႃးတၼႃႇ လူၺ်ႈၵုသူဝ်ႇႁဝ်းၶႃႈ ယႂ်ႇၼမ်ၼမ်သေၵမ်း ႁူမ်ႈလူၺ်ႈတင်း တီႈပႃႈၼမ်တီႈၵိၼ် တီႈပႃႈၵိၼ်တီႈယူႇ တင်းမူတ်းတင်းသဵင်ႈ ဢၼ်ႁဝ်းလႆႈၶႃႈ လႆႈပိုင်ႈဢိင် ႁူဝ်ၼမ်ႉႁဝ်း ၵူႈတီႈၵူႈတၢင်း လၢႆၵေးလၢႆႁွင်ႈ တင်းမူတ်းတင်းသဵင်ႈ ၸိူဝ်းၼၼ်ႉလႄႈသင် ႁူမ်ႈလူၺ်ႈတင်း ဢၼ်ၽူႈဢုပ်ႉပိူင်ႇ ၽွင်းငမ်းဝၢၼ်ႈမိူင်းႁဝ်း ၵေႃႉတႄႇတင်ႈမႃး မိူင်းလၢႆးၶႃႈ ပဵၼ်ၸဝ်ႈၽႃႉ ႁဝ်းၶႃႈ ၸဝ်ႈၽႃႉၶမ်းလၢႆးၶဝ် တင်ႈတႄႇၼၼ်ႉမႃး တေႃႇထိုင်ၸဝ်ႈၽႃႉၼုမ်ႇၶဝ် တင်းမူတ်းတင်းသဵင်ႈ ဢၼ်လႆႈမႃးႁဵတ်းႁၢင်ႈ ဢၼ်ပဵၼ်မိူင်းလၢႆးၶႃႈၼႆႉ ႁဝ်းၶႃႈလႆႈယူႇ လီယူႇငၢမ်းၶျၢမ်းသႃႇသေလႄႈ ၼမ်ႉလိၼ်ႁိၼ်ၽႃ တင်းမူတ်းတင်းသဵင်ႈ လႆႈႁဵတ်းသၢင်ႈ လႆႈၵိၼ်လႆႈယူႇ လႆႈယူႇလႆႈတၢၼ်း တင်းမူတ်းတင်းသဵင်ႈ ၸိူဝ်းၼႆႉၼႆႉ ႁႂ်ႈလႆႈပဵၼ်ၵုသူဝ်ႇ တွပ်ႇထႅၼ်းၵုင်ႇၵျေးၸူး ၵုၼ်းမုၼ်ၶဝ်ၸဝ်ႈ ၶဝ်ၸဝ်ႈယူႇတီႈလႂ်သေတႃႉၵေႃႈ ႁႂ်ႈလႆႈႁူမ်ၸူမ်းသႃႇထု ဢၼုမေႃးတၼႃႇ လႄႈ ၵုသူဝ်ႇႁဝ်းၶႃႈ ယႂ်ႇယႂ်ႇၼမ်ၼမ်သေၵမ်း တီႈၶႃႈႁဝ်း ႁဝ်းၶႃႈၽွမ်ႉၵၼ် ၸႅၵ်ႇဝႃႈၵုသူဝ်ႇ ႁဝ်းဝႃႈမဵတ်ႉတႃႇ ၸဝ်ႈပေႃႈသိၼ်ထမ်း ၵႂၢမ်းဝုၼ်းၸုမ်ႉသေ ၸႅၵ်ႇဝႃႈၵုသူဝ်ႇ ႁူမ်ႈၵၼ်ၵႂႃႇၶႃႈ။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈပဵၼ်ပဵင်းၵၢၼ် သမ်ႉၵမ်းလူၺ်ႈတႃႉၼေႃႈ။ သႃႇ